မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းသဵင်ၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈမႃးႁူပ်ႉထူပ်းၵၼ်ၼႂ်းဝၼ်းထီႉ 18 လိူၼ်ထူၼ်ႈ 2 ပီ 2026 ၼႂ်းတွၼ်ႈၶၢဝ်းယၢမ်းၵၢင်ၶမ်ႈၸွမ်းၵၼ်ၶႃႈ။ တွၼ်ႈတႃႇၶမ်ႈၶိုၼ်းဝၼ်းမိူဝ်ႈၼႆႉၵေႃႈ ၶႃႈလႆႈယိပ်းဢဝ်တင်းႁူဝ်ၶေႃႈၶၢဝ်ႇ သိုၵ်း TNLA လႄႈ MNDAA ၶဵင်ႇတီႉၺွပ်းၵူၼ်းသိုၵ်းၵၼ် ၼႆၼၼ်ႉသေ တေမႃးတၢင်ႇထိုင်ၼႄပီႈၼွင်ႉၽူႈပၼ်ႁႅင်းႁဝ်းၶဝ်ၵႂႃႇယူႇၶႃႈဢေႃႈ။ သိုၵ်းလွႆပလွင် TNLA မွၵ်ႈ 50 ၵေႃႉပၢႆ ဢၼ်ပၵ်းသဝ်းဝႆႉတီႈဢိူင်ႇမိူင်းပႃး ၸႄႈဝဵင်းသႅၼ်ဝီ ၸိုင်ႈတႆးပွတ်းႁွင်ႇၼၼ်ႉ လႆႈထုၵ်ႇၺႃးတပ်ႉသိုၵ်းၵူဝ်းၵၢင်ႉ MNDAA ဢဝ်ႁႅင်းသိုၵ်းၶဝ်ႈပိၵ်ႉလွမ်ႉသေ တီႉၺွပ်းတေႃႉတၢင်ႇၵႃးသေ ၵႂႃႇသူင်ႇတၢင်းလႃႈသဵဝ်ႈ ဝႃႈၼႆၶႃႈဢေႃႈ။ မိူဝ်ႈၼႂ်းဝၼ်းထီႉ 17 လိူၼ်ၾႅပ်ႉဝႃႇရီႇ ယၢမ်းၵၢင်ၶမ်ႈ ၸွမ်းႁွမ်မွၵ်ႈ 6 မူင်းၼၼ်ႉ တပ်ႉသိုၵ်းၵူဝ်းၵၢင်ႉ MNDAA ၸတ်းသိုၵ်းၶဝ်ႈႁိပ်ႇပိၵ်ႉလွမ်ႉတီႉၺွပ်း ၵူၼ်းသိုၵ်းပလွင် TNLA မွၵ်ႈ 50 ၵေႃႉ ဢၼ်ပၵ်းသဝ်းဝႆႉတီႈ ၼႂ်းဝၢၼ်ႈမိူင်းပႃး ၸႄႈဝဵင်းသႅၼ်ဝီသေ ဢဝ်တၢင်ႇၵႃးၵႂႃႇတီႈ ဝၢၼ်ႈဢီႇၼၢႆး ၸႄႈဝဵင်းလႃႈသဵဝ်ႈၼႆ လႅင်ႈၶၢဝ်ႇသိုၵ်းၼႂ်းပိုၼ်ႉတီႈလၢတ်ႈၼႄၼင်ႇၼႆ။ ၵဵဝ်ႇလူၺ်ႈလွင်ႈၼႆႉ လႅင်ႈၶၢဝ်ႇသိုၵ်းလၢတ်ႈၼႄဝႃႈ မိူဝ်ႈၶမ်ႈဝႃးၼႆႉ သိုၵ်းၵူဝ်းၵၢင်ႉၶဝ် တီႉၺွပ်းသိုၵ်း TNLA ဢၼ်ယူႇဝႆႉတီႈ ဝၢၼ်ႈမိူင်းပႃး ဢိူင်ႇမိူင်းပႃး ၸႄႈဝဵင်းသႅၼ်ဝီၼၼ်ႉသေ ယၢမ်းၵၢင်ၶမ်ႈမွၵ်ႈ 6 မူင်းပၢႆၼၼ်ႉ သိုၵ်းၵူဝ်းၵၢင်ႉ MNDAA ၶဝ် လႆႈဢဝ်ၵူၼ်းသိုၵ်းပလွင် 50 ပၢႆ ဢၼ်ၺႃးၶဝ်တီႉၺွပ်းလႆႈၼၼ်ႉ ၶိုၼ်းတေႃႉသႂ်ႇၵႃးၶဝ် တၢင်ႇၵႂႃႇပႅတ်ႈဝႆႉတၢင်းတီႈဝၢၼ်ႈဢီႇၼၢႆး ႁိမ်းဝၢၼ်ႈလႃႈသဵဝ်ႈၼၼ်ႉ ဝႃႈၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈ သိုၵ်းၵူဝ်းၵၢင်ႉ MNDAA တီႉၺွပ်းၵူၼ်းသိုၵ်း TNLA ဢၼ်ပၵ်းသဝ်းဝႆႉတီႈ ၼႂ်းၸႄႈဝဵင်းသႅၼ်ဝီသေ ဢဝ်သႂ်ႇၵႃးၶဝ် ၵႂႃႇပႅတ်ႈတၢင်းဝၢၼ်ႈဢီႇၼၢႆး ဢၼ်ယၢၼ်ၵႆၵၼ်တင်းဝဵင်းလႃႈသဵဝ်ႈ မွၵ်ႈ 40 လၵ်းၼၼ်ႉ ၸုမ်းၶၢဝ်ႇၶဝ် ၶတ်းၸႂ်ၵပ်းသိုပ်ႇ ၽၢႆႇတၢင်းၽူႈၶၢၼ်ပၢၵ်ႇ TNLA လူၺ်ႇယေႇဢူးသေတႃႉ တေႃႇထိုင်မိူဝ်ႈလဵဝ် ဢမ်ႇပႆႇမီးၶေႃႈတွပ်ႇလၢတ်ႈသင်မႃးၼႆယဝ်ႉ။ ၵူၼ်းမိူင်းပိုၼ်ႉတီႈသႅၼ်ဝီၵေႃႉၼိုင်ႈလၢတ်ႈၼႄဝႃႈ ဝၢႆးလင်သေသွင်ၽၢႆႇလႆႈပဵၼ်ပၼ်ႁႃၼႆယဝ်ႉ ၽၢႆႇသိုၵ်းပလွင် TNLA ဢဝ်ဢဵၼ်ႁႅင်းသိုၵ်းမွၵ်ႈ 300 ၵေႃႉပၢႆ လုၵ်ႉတၢင်းတီႈဝဵင်းၼမ်ႉတူႈ ထူဝ်းၶိုၼ်ႈၼႃႈၵႂႃႇတၢင်းမိူင်းပႃး ၸႄႈဝဵင်းသႅၼ်ဝီ တၢင်းၶိုၼ်းၼႆဢေႃႈ။ ယၢမ်းလဵဝ် ၸုမ်းသိုၵ်းဢူၺ်းလီၵၼ်ၼင်ႇၵၼ် တင်းသွင်ၽၢႆႇ မီးလွင်ႈၶဵင်ႈၶႅင်ၵၢၼ်သိုၵ်းၵၼ်ဝႆႉသေတႃႉ ၵူၼ်းၼႂ်းပိုၼ်ႉတီႈတႄႉ တင်းတိုၵ်ႉၵႂႃႇမႃးမိူၼ်ၵဝ်ႇၵူၺ်း ယွၼ်ႉဝႃႈမိူဝ်ႈၼႆႉ တၢင်းဝၢၼ်ႈၼၼ်ႉ မီးပၢင်ပွႆးဢေႃႈ ဝႃႈၼႆ။ ၵွၼ်ႇၼႃႈၼႆႉ မိူဝ်ႈၼႂ်းဝၼ်းထီႉ 13 လိူၼ်ၾႅပ်ႉဝႃႇရီႇ ၵၢင်ၶမ်ႈၼၼ်ႉၵေႃႈ သိုၵ်း TNLA ဢဝ်ဢဵၼ်ႁႅင်းသိုၵ်း ၶဝ်ႈႁိပ်ႇလွမ်ႉၵူတ်ႇထတ်း ၽၢႆႇဢုပ်ႉပိူင်ႇ MNDAA ဢၼ်ပၵ်းဝႆႉတီႈ ဝဵင်းၵူတ်ႉၶၢႆသေ ဝူတ်းပႅတ်ႈၸွမ်ပိဝ် MNDAA တီႉၺွပ်းဢဝ်ၵူၼ်းသိုၵ်း MNDAA ဢၼ်ပၵ်းဝႆႉတီႈၼႂ်းၽၢႆႇၵေႃႇသၢင်ႈ ႁိမ်းၵၢတ်ႇၼၼ်ႉၵေႃႈ ၺႃး TNLA ၶဝ်ႈၽဵဝ်ႈပႅတ်ႈသေ လႆႈမီးလွင်ႈသုၵ်ႉယုင်ႈဢူၼ်ႈဢၢၼ်း ပဵၼ်သဵင်ၵွင်ႈတႅၵ်ႇမႃး ဝႃႈၼႆၶႃႈ။ ဝၢႆးသေသိုၵ်း TNLA ၶဝ်ႈၵူတ်ႇထတ်းလုမ်းၽၢႆႇဢုပ်ႉပိူင်ႇ တပ်ႉသိုၵ်းၵူဝ်းၵၢင်ႉ MNDAA ၼႂ်းဝဵင်းၵူတ်ႉၶၢႆ ၽွင်းပီမႂ်ႇၶႄႇယဝ်ႉၼၼ်ႉ ၵူၼ်းမႃးဢႅဝ်ႇလႄႇၶဝ် လၢတ်ႈဝႃႈ တီႈႁိမ်းၵဵတ်ႉလၢၼ်ႇၵူတ်ႇထတ်း တီႈၼမ်ႉဢုၼ်ႇ ဢၼ်မီးၼႂ်းၵႄႈလႃႈသဵဝ်ႈလႄႈသႅၼ်ဝီၼၼ်ႉ သိုၵ်းၵူဝ်းၵၢင်ႉၶဝ် ၵူတ်ႇထတ်းလူတ်ႉၵႃးတၢင်ႇၵူၼ်း ၸင်ႇမီးၶိူင်ႈၵွင်ႈၵၢင်ႇၸိူဝ်းၼႆႉၼႆယဝ်ႉ။ တပ်ႉသိုၵ်းဢူၺ်းလီပွတ်းႁွင်ႇ TNLA လႄႈ MNDAA ၼႆႉ ႁူမ်ႈၵၼ်တိုၵ်းသိမ်းၵုမ်းၵမ် ဝဵင်းၵူတ်ႉၶၢႆလႆႈၵႂႃႇၵေႃႉၶိုင်ႈ ၸဵမ်မိူဝ်ႈၽွင်းၽႅၼ်ၵၢၼ်ယၢၼ်သိုၵ်း 1027 ၼၼ်ႉသေ တင်းသွင်ၽၢႆႇ ၵႆႉၵႆႉမီးလွင်ႈၽိတ်းမေႃးထဵင်ၵၼ် လွင်ႈၼႃႈတီႈၵဝ် ၼႃႈတီႈမႂ်းမႃးၼႆယဝ်ႉ။ ဢေႃႈၶႃႈ တွၼ်ႈတႃႇၶၢဝ်ႇငၢဝ်းႁူဝ်ၼႆႉ လႆႈပိုင်ႈဢိင်ဢဝ်မႃးတီႈ ငဝ်းလႅင်းႁုင်ႈမၢႆၶဝ် တႅမ်ႈတၢင်ႇဝႆႉ မီးၼင်ႇၼႆၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။